မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 3 လိူၼ်ထူၼ်ႈ 5 ပီ 2026 ၼႆၵေႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ်ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းလၵ်ႉတေႃႉသူင်ႇလူတ်ႉၶိူင်ႈၼႂ်းၼမ်ႉမႄႈသၢႆသွင်ၵေႃႉ ထုၵ်ႇသိုၵ်းထႆးယိုဝ်းတၢႆၼိုင်ႈၵေႃႉလႄႈ မၢတ်ႇၸဵပ်းၼိုင်ႈၵေႃႉ။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းမိူင်းဝဵင်းဝၢၼ်ႈငႂ် ထုၵ်ႇၶႃႈႁႅမ်တၢႆၵဝ်ႈၵေႃႉ ၼႂ်းၶၢဝ်းတၢင်း 1 လိူၼ် ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၵူၼ်းလၵ်ႉတေႃႉသူင်ႇလူတ်ႉၶိူင်ႈၼႂ်းၼမ်ႉမႄႈသၢႆသွင်ၵေႃႉ ထုၵ်ႇသိုၵ်းထႆးယိုဝ်းတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉၼႆ ၸွမ်းၵၼ်ၶႃႈ။ တီႈၼႂ်းၼမ်ႉမႄႈသၢႆ လႅၼ်လိၼ်မိူင်းတႆး မိူင်းထႆးၼၼ်ႉ ၵူၼ်းၸၢႆးသွင်ၵေႃႉ လၵ်ႉတေႃႉသူင်ႇလူတ်ႉၶိူင်ႈ လုၵ်ႉၽၢႆႇထႆးၶၢမ်ႈမႃးၼၼ်ႉ ထုၵ်ႇၺႃးသိုၵ်းထႆးယိုဝ်းသေ ၵေႃႉၼိုင်ႈလႆႈတၢႆၵႂႃႇ ထႅင်ႈၵေႃႉၼိုင်ႈမၢတ်ႇၸဵပ်းဝႆႉယူႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 22 လိူၼ်မေႇ ပူၼ်ႉမႃး ၶၢဝ်းယၢမ်းၵၢင်ၶမ်ႈမိူဝ်ႈဝႃးၼႆႉ ဢၼ်ၸိုဝ်ႈဝႃႈ မွင်ႇဢႃႇၵႃႇ လႄႈ မွင်ႇဢွင်ႇမိၼ်းၶၢၼ်ႉ ယူႇဝႆႉတီႈပွၵ်ႉသၼ်သၢႆးၵႃႉ ဝဵင်းတႃႈၶီႈလဵၵ်းၼၼ်ႉ လၵ်ႉတေႃႉလူတ်ႉၶိူင်ႈၶဝ် လုၵ်ႉတီႈၽၢႆႇမႄႈၼမ်ႉသၢႆ မိူင်းထႆး တေၶၢမ်ႈမႃးၸူးၽၢႆႇတႃႈၶီႈလဵၵ်း လၵ်ႉလတ်းၶၢမ်ႈၼမ်ႉမႄႈသၢႆ တီႈႁိမ်းသဵၼ်ႈတၢင်းဝႄႈဝဵင်းသၼ်သၢႆးၵႃႉ။ မိူဝ်ႈၶဝ်တိုၵ်ႉဢဝ်မႆႉသႃ ႁၢမ်လူတ်ႉၶိူင်ႈၶၢမ်ႈၼမ်ႉယူႇၼၼ်ႉ ထုၵ်ႇၺႃးသိုၵ်းထႆးဢဝ်ၵွင်ႈယိုဝ်းသႂ်ႇၶႃၼႆယဝ်ႉ။ ၶႃသွင်ၵေႃႉၼၼ်ႉ လႆႈၽႅဝ်မႃးတီႈႁူင်းယႃလူင်တႃႈၶီႈလဵၵ်း မိူဝ်ႈၵၢင်ၶမ်ႈ 8 မူင်းၶိုင်ႈသေ ဝၢႆးၼၼ်ႉ မိူဝ်ႈ 8 မူင်း 35 မိၼိတ်ႉၼၼ်ႉ မွင်ႇဢႃႇၵႃႇ လႆႈလူႉတၢႆၵႂႃႇ ယွၼ်ႉတၢင်းမၢတ်ႇၸဵပ်းႁၢဝ်ႈႁႅင်း။ ဢၼ်ပဵၼ်မွင်ႇဢွင်ႇမိၼ်းၶၢၼ်ႉ ဢႃႇယု 24 ပီၼၼ်ႉတႄႉ လႆႈမၢတ်ႇၸဵပ်းသေ ယူတ်းယႃဝႆႉယူႇ ဝႃႈၼႆ။ ယွၼ်ႉပလိၵ်ႈထႆးယိုဝ်းသႂ်ႇလႄႈ မွင်ႇဢႃႇၵႃႇ လႆႈမၢတ်ႇၸဵပ်းတီႈၵွင်းလင်ၽၢႆႇၶႂႃ မၢၵ်ႇၵွင်ႈပွင်ႇပဵဝ် ဢွၵ်ႇမႃးတၢင်းၼႃႈဢူၵ်းသေ တၢႆၵႂႃႇၶႃႈယဝ်ႉ။ ၵမ်းၼႆႉ မွင်ႇဢွင်ႇမိၼ်းၶၢၼ်ႉတႄႉ လႆႈမၢတ်ႇၸဵပ်းတီႈငွၵ်းသွၵ်ႇၽၢႆႇၶႂႃတီႈၼိုင်ႈ။ ပလိၵ်ႈၶဝ်လႆႈတွင်ႈထၢမ်ၵူၼ်းဝၢၼ်ႈဢၼ်ယူႇႁိမ်းၼၼ်ႉၵေႃႉၼိုင်ႈ လႆႈႁူႉဝႃႈ မိူဝ်ႈယၢမ်းၵၢင်ၶမ်ႈ 8 မူင်း 20 မိၼိတ်ႉၼၼ်ႉ မၼ်းတိုၵ်ႉမီးဝႆႉယူႇၼႃႈႁိူၼ်းသေ လႆႈငိၼ်းသဵင်ၵွင်ႈတီႈၼမ်ႉသၢႆ ဢၼ်မီးႁိမ်းၽၢႆႇလင်ႁိူၼ်းမၼ်း ၽိူဝ်ႇၵႂႃႇတူၺ်းၵေႃႈ လႆႈႁၼ်မွင်ႇဢႃႇၵႃႇ ၼွၼ်းၶွမ်ႈၼႃႈဝႆႉ တီႈႁိမ်းၽင်ႇၼမ်ႉ။ ၵမ်းၼၼ်ႉ မွင်ႇဢွင်ႇမိၼ်းၶၢၼ်ႉ ဢၼ်မၢတ်ႇၸဵပ်းဝႆႉၼၼ်ႉ လႅၼ်ႈဢွၵ်ႇမႃးၼႂ်းတီႈသူၼ်ၵူၺ်ႈ ၸင်ႇလႆႈၸွႆႈၵၼ်သူင်ႇတူဝ်ၵႂႃႇတီႈႁူင်းယႃလူင်ဝဵင်းတႃႈၶီႈလဵၵ်း ဝႃႈၼႆ။ ယၢမ်းလဵဝ်တႄႉ လွင်ႈၼႆႉ လႆႈပိုတ်ႇဢမူႉဝႆႉတီႈႁူင်းပလိၵ်ႈတႃႈၶီႈလဵၵ်းသေ တိုၵ်ႉသိုပ်ႇႁဵတ်းသၢင်ႈၸွမ်းၼင်ႇပၵ်းပိူင်မၼ်းယူႇ ဝႃႈၼႆၶႃႈဢေႃႈ။ ပေႃးႁဝ်းၶႃႈမႃးထွမ်ႇတူၺ်းၸိုဝ်ႈယဝ်ႉ လႅပ်ႈတေပဵၼ်ၸၢဝ်းမၢၼ်ႈၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၵူၼ်းမိူင်းဝဵင်းဝၢၼ်ႈငႂ် ထုၵ်ႇၶႃႈႁႅမ်တၢႆၵဝ်ႈၵေႃႉယဝ်ႉ ၼႂ်းၶၢဝ်းတၢင်းလိူၼ်လဵဝ်ၼႆ ၸွမ်းၵၼ်ၶႃႈ။ ၵူၼ်းဝၢၼ်ႈၵျွၵ်ႉၺႅတ်ႉ ၼႂ်းဢိူင်ႇမျႆႇ ၸႄႈဝဵင်းဝၢၼ်ႈငႂ် ၸိုင်ႈတႆးပွတ်းၸၢၼ်း ၺႃးၸုမ်းဢမ်ႇႁူႉၽၢႆႇၶဝ်ႈယိုဝ်းတၢႆ ၵိုၵ်းႁိူၼ်းထႅင်ႈသၢမ်ၵေႃႉ ၼႂ်းၶၢဝ်းတၢင်းလိူၼ်လဵဝ်။ ၵူၼ်းမိူင်းဝၢၼ်ႈငႂ် ယွႃႇငၢၼ်ႇ ထုၵ်ႇၶႃႈႁႅမ်တၢႆၵဝ်ႈၵေႃႉ ဝႃႈၼႆ။ ၼႂ်းဝၼ်းထီႉ 25 လိူၼ် 2026 ယၢမ်းတဵင်ႈၶိုၼ်းၼၼ်ႉ ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၼႄဝႃႈပဵၼ်ၶွၼ်ႉတဝ်ႉသိုၵ်းမၢၼ်ႈၼႆသေ ၶဝ်ႈဢဝ်ၵွင်ႈယိုဝ်းၵူၼ်းၸၢႆးဢႃႇယု 30 ပၢႆသွင်ၵေႃႉ တၢႆၵိုၵ်းႁိူၼ်း ၼႂ်းဝၢၼ်ႈၵျွၵ်ႉၺႅတ်ႉ။ မိူၼ်ၼႆၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 18 5 လိူၼ် 2026 ယၢမ်းၵၢင်ၶမ်ႈၼၼ်ႉၵေႃႈ မၢပ်ႇၼႄဝႃႈပဵၼ်ပျူႇသေႃးထီး ၶွၼ်ႉတဝ်ႉသိုၵ်းမၢၼ်ႈၼႆသေ ၶဝ်ႈယိုဝ်းၵူၼ်းၸၢႆးၵေႃႉၼိုင်ႈတၢႆၵႂႃႇ တီႈၼႂ်းဝၢၼ်ႈမျႆႇၼင်ႇၵဝ်ႇ ဝႃႈၼႆ။ ၵူၼ်းၸၢႆးဢႃႇယု 30 ပီ ၼႂ်းဝဵင်းယွႃႇငၢၼ်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈယွႃႇငၢၼ်ႇၼႆႉ ၵူၼ်းမိူင်းထုၵ်ႇၶႃႈႁႅမ်တၢႆယူႇၸိူင်ႉၼႆ ၼိုင်ႈဝူင်ႈၼိုင်ႈပွၵ်ႈ။ ပေႃးသိုၵ်းမၢၼ်ႈပၵ်းတပ်ႉတီႈဝၢၼ်ႈလႂ်ၵေႃႈ ဝႃႈၼၼ်ယဝ်ႉ ၵူၼ်းမိူင်းထုၵ်ႇၶႃႈႁႅမ်။ ၵမ်းၼႆႉၵေႃႈ လၢတ်ႈဝႃႈပဵၼ်တလၢၼ်ႇ ၵူၼ်းပၼ်ၶၢဝ်ႇသိုၵ်းမၢၼ်ႈလႄႈ ပျူႇသေႃးထီး ၶွၼ်ႉတဝ်ႉသိုၵ်းမၢၼ်ႈၼႆသေ ထုၵ်ႇၶႃႈႁႅမ်ၵႂႃႇသွင်ၵေႃႉ ၼႂ်းဝၢၼ်ႈမျႆႇၵေႃႈ ၵေႃႉၼိုင်ႈ။ ငဝ်းလၢႆးမိူဝ်ႈလဵဝ်ၼႆႉ ဢမ်ႇပႃးၽၢႆႇလႂ်ၼႆႉ လီလိူဝ်သေပိူၼ်ႈယဝ်ႉ ဝႃႈၼႆ။ ၼႂ်းပိုၼ်ႉတီႈၼၼ်ႉ သိုၵ်းမၢၼ်ႈယိုတ်းမိူင်း ဢိၵ်ႇပႃးတင်းၸုမ်းလုၵ်ႉၽိုၼ်ႉ တူင်ႉၼိုင်ၵႂႃႇမႃးဝႆႉ ပဵၼ်ၸုမ်းလႂ်ႁဵတ်းႁၢႆႉႁႅမ်တၢႆ ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ ၸဝ်ႈၼႃႈတီႈၼႂ်းပိုၼ်ႉတီႈၵေႃႈ ဢမ်ႇဢဝ်ပုၼ်ႈၽွၼ်းႁႂ်ႈထိုင်တီႈလႆႈ။ ဝၢႆးၵူၼ်းမိူင်းထုၵ်ႇၶႃႈႁႅမ်တၢႆယဝ်ႉ သိုၵ်းမၢၼ်ႈႁၢမ်ႈၵူၼ်းမိူင်းဢွၵ်ႇႁိူၼ်း ၽွင်းၶၢဝ်းယၢမ်းၵၢင်ၶမ်ႈ 8 မူင်း ဢဝ်ႁူမ်ႇလူမ်ႈပႃးၼႂ်းပိုၼ်ႉတီႈႁၢဝ်ႈႁႅင်းဝႆႉ။ ၼႂ်းလိူၼ်မေႇၼႆႉ လိူၼ်လဵဝ် ၵူၼ်းမိူင်းၼႂ်းၸႄႈဝဵင်းဝၢၼ်ႈငႂ် ယွႃႇငၢၼ်ႇ ထုၵ်ႇမၢပ်ႇၼႄဝႃႈ ပဵၼ်ပျူႇသေႃးထီး ၵူၼ်းႁဵတ်းၵေႃႉသိုၵ်းမၢၼ်ႈ ပဵၼ်ၶွၼ်ႉတဝ်ႉသိုၵ်းမၢၼ်ႈၼႆသေ ထုၵ်ႇၸုမ်းယိပ်းၵွင်ႈၵၢင်ႇ ႁဵတ်းႁၢႆႉၶႃႈႁႅမ်တၢႆၵဝ်ႈၵေႃႉယဝ်ႉ။ ၵူၼ်းၸၢႆးဢႃႇယု 20 ပၢႆ လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈယွႃႇငၢၼ်ႇၼႆႉ ၵူၼ်းမိူင်းၵႆႉထုၵ်ႇၶႃႈႁႅမ်ၼႃႇလႄႈ မႆႈၸႂ်ၼႃႇ။ ပေႃးသိုၵ်းမၢၼ်ႈမႃးၼႆ ဢမ်ႇႁတ်းဢွၵ်ႇႁိူၼ်းယဝ်ႉ ၵူဝ်ၶဝ်တီႉၺွပ်းၵႂႃႇႁဵတ်းသိုၵ်း ယဝ်ႉၵေႃႈ လၢတ်ႈၵေႃႈဢမ်ႇႁတ်းလၢတ်ႈတေႃႇၶဝ် ၵူဝ်မီးၵူၼ်းပၼ်ၶၢဝ်ႇဝႃႈ ပဵၼ်ၵူၼ်းၶဝ်ၼႆသေ ထုၵ်ႇၶႃႈႁႅမ်တၢႆ။ ပေႃးသိုၵ်းမၢၼ်ႈၶဝ်မႃးၼႆ ၼွၼ်းၵေႃႈဢမ်ႇႁတ်းလပ်းယဝ်ႉ မႆႈၸႂ်ၼႃႇ ဝႃႈၼႆ။ ၸွမ်းၼင်ႇသဵၼ်ႈမၢႆၸုမ်းၶၢဝ်ႇၽူႈတွႆႇႁွၵ်ႈၵဵပ်းဝႆႉၼၼ်ႉတႄႉ တႄႇၼႂ်းလိူၼ်ၸၼ်ႇဝႃႇရီႇ ပီ 2026 ထိုင်ၼႂ်းလိူၼ်မေႇ ၼႂ်းၶၢဝ်းတၢင်း 5 လိူၼ်ၼႆႉၵူၺ်း ၵူၼ်းမိူင်းဝဵင်းဝၢၼ်ႈငႂ် ယွႃႇငၢၼ်ႇ ထုၵ်ႇၸုမ်းယိပ်းၵွင်ႈၵၢင်ႇၶႃႈႁႅမ်တၢႆ ဢမ်ႇယွမ်း 20 ၵေႃႉယဝ်ႉ။ ၵူၺ်းၵႃႈ ပဵၼ်ၸုမ်းယိပ်းၵွင်ႈၵၢင်ႇၸုမ်းလႂ် လူင်းမိုဝ်းၶႃႈႁႅမ်ၼႆတႄႉ ဢမ်ႇလႆႈႁူႉ ဢမ်ႇလႆႈယိုၼ်ယၼ်ၼႆၶႃႈ။ တီႈဝဵင်းဝၢၼ်ႈငႂ် ယွႃႇငၢၼ်ႇၼႆႉ မီးၸုမ်းတပ်ႉသိုၵ်းထၼု TPLA၊ ၸုမ်းသိုၵ်းလုၵ်ႉၽိုၼ်ႉၵျူဝ်းၽျူႇ၊ ၸုမ်းသိုၵ်းထၼု TSNTA ၶဝ်တူင်ႉၼိုင်ပၵ်းသဝ်းဝႆႉၵူၺ်းဢမ်ႇၵႃး သိုၵ်းပျီႇတူႉၸိတ်ႉပူဝ်ႇ PNO တင်းသိုၵ်းမၢၼ်ႈၵေႃႈ ၵႆႉထႅမ်ႁႅင်းသိုၵ်းၶဝ်ႈၼႂ်းဝၢၼ်ႈၼႂ်းဝဵင်း ဝႃႈၼႆၶႃႈဢေႃႈ။